မႂ်ႇသုင်ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင် တူၺ်းမၢႆၽူင်း တူၺ်းမၢႆၸၢၵ်ႈလၢတ်ႈ မၢႆၸၢၵ်ႈလၢတ်ႈမင်ႇၵလႃႇ မၢႆၽူင်းမင်ႇၵလႃႇ ဢၼ်ဝႃႈၼၼ်ႉ မီးၼႂ်းပပ်ႉၼႆႉၶႃႈဢေႃႈ။ တူဝ်ၼိုင်ႈ ပွင်ႇဝႃႈ ၽူႈၼမ်းၵူၼ်းလူင်၊ တူဝ်သွင် ပွင်ႇဝႃႈ ၽူႈယိင်း ၸႂ်ဢူၼ်ႈဢွၼ်ႇ ပွင်ႇဝႃႈ လိူၼ်၊ တူဝ်ၼိုင်ႈ ပွင်ႇဝႃႈ တႃဝၼ်း၊ တူဝ်သွင် ပွင်ႇဝႃႈ လိူၼ်၊ တူဝ်သၢမ် ပွင်ႇဝႃႈ ၽူႈၸၢႆး ႁတ်းႁၢၼ်၊ တူဝ်သီႇ ပွင်ႇဝႃႈ မေႃလၢတ်ႈမေႃၸႃ ၼႃႈ။ တူၺ်းပၼ်ၵွၼ်ႇ ပေႃႈမႄႈပီႈၼွင်ႉထၢမ်မႃးၵေႃႈ တွင်ႈတူၺ်းၵွၼ်ႇၼေႃႈ။ 0628877916 ၼေႃႈ၊ 0628877916။ လႆႈၶႃႈ ၸႂ်ႉလႆႈၶႃႈ ၸႂ်ႉလႆႈၶႃႈ။ ပေႃးၵူၼ်းၼုမ်ႇၼႆႉ ၸႂ်ႉလႆႈ၊ ပေႃးၵူၼ်းထဝ်ႈတႄႉ ဢမ်ႇလႆႈၼေႃႈ။ ၵူၼ်းၼုမ်ႇၼႆႉ လႆႈၶႃႈ။ တူဝ်ၼပ်ႉၼႆႉ တူဝ်ၼိုင်ႈ ပွင်ႇဝႃႈ ၵူၼ်းလူင်၊ ပွင်ႇဝႃႈ ၽူႈၼမ်း၊ ပွင်ႇဝႃႈ ၽူႈဢွၼ်ႁူဝ်၊ ပွင်ႇဝႃႈ တႃဝၼ်းၼႃႇ တူဝ်ၼိုင်ႈ။ တူဝ်သွင် ပွင်ႇဝႃႈ လိူၼ်၊ တူဝ်သွင် ပွင်ႇဝႃႈ ၽူႈယိင်း၊ တူဝ်သွင် ၸႂ်ဢူၼ်ႈဢွၼ်ႇ၊ တူဝ်သွင် တွင်းၵိုမ်းတွင်းၸႃး၊ တူဝ်သွင် ပဵၼ်ငိုၼ်းလႄႈ တၢင်းႁၵ်ႉၼေႃႈ။ တူဝ်သၢမ် ပွင်ႇဝႃႈ ၵူၼ်းၸၢႆးၼေႃႈ၊ ၵူၼ်းၸၢႆး ႁတ်းႁၢၼ် ၵႅၼ်ႇၶႅင် ႁတ်းႁၢၼ်ၼႃႇ ၵူၼ်းၸၢႆး။ တူဝ်သီႇ ပွင်ႇဝႃႈ လၢတ်ႈၸႃ မေႃလၢတ်ႈမေႃၸႃၼႃႇ။ တူဝ်ႁႃႈ သတိၼႃႇ သတိပိၺ်ႇၺႃႇၼႃႇ၊ တူဝ်ႁႃႈ သတိပိၺ်ႇၺႃႇ။ တူဝ်ႁူၵ်း မေႃၵျေႃႇ မေႃပျေႃႇ မေႃသိူဝ်းၼႃႇ။ တူဝ်ၸဵတ်း ပဵၼ်ၵူၼ်းၵႆႉ၊ တူဝ်ပႅတ်ႇ ပဵၼ်သထေး၊ တူဝ်ၵဝ်ႈ လီၵူႈမဵဝ်း။ 0994424385 ဢၼ်ၼႆႉလီၶႃႈ။ 0942436343 ၼႃႇ ၵေႃႈလႆႈၶႃႈ ၸႂ်ႉလႆႈၶႃႈ။ 09938971 17719 လႆႈၶႃႈ လႆႈၶႃႈ ၸႂ်ႉလႆႈၶႃႈ။ 0948544653 ၼႃႇ ၸႂ်ႉလႆႈၶႃႈ။ 0994926502 ၼႃႇ။ ဢၼ်ၼႆႉဢမ်ႇလီၶႃႈ၊ ဢၼ်ၼႆႉဢဝ်ပႅတ်ႈႁႂ်ႈၼႃႇ၊ ယႃႇပေၸႂ်ႉ၊ ဢဝ်ပႅတ်ႈႁႂ်ႈ ယႃႇပေၸႂ်ႉ၊ ယႃႇပေၸႂ်ႉၶႃႈ။ 0994926502 ၼႆႉ ဢဝ်ပႅတ်ႈႁႂ်ႈ ယႃႇပေၸႂ်ႉ၊ မၼ်းဢမ်ႇလီၶႃႈ။ ဢမ်ႇမီးငိုၼ်း၊ ငိုၼ်းၵေႃႈဢမ်ႇမီး ယင်းပဵၼ်ယေႃးၵႃႇ၊ ပဵၼ်ယေႃးၵႃႇၼႂ်းတွင်ႉၼႂ်းပုမ်ၼႃႇ။ ၶွပ်ႈၸႂ်ၶႃႈ ၶွပ်ႈၸႂ်ၶႃႈ တီႈၵူတ်းၼိဝ်ႉမိုဝ်းပၼ်ၼၼ်ႉ ၸူမ်းၼႃႇ ၸူမ်းတႄႉတႄႉၶႃႈ ယိၼ်းၸူမ်းၶႃႈၼႃႇ ယိၼ်းၸူမ်းၶႃႈ။ ၵူတ်းႁူဝ်ၸႂ်ပၼ်ၵေႃႈလႆႈၼႃႇ ၵူတ်းၼိဝ်ႉမိုဝ်းၵေႃႈလႆႈ ၵူတ်းႁူဝ်ၸႂ်ၵေႃႈလႆႈ ယိၼ်းၸူမ်းၶႃႈ ယိၼ်းၸူမ်းၶႃႈ။ ၶွပ်ႈၶုၼ်း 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 ၶွပ်ႈၸႂ်ယႂ်ႇၼမ်ၶႃႈ။ 094 953 2567 ၼႃႇ။ 67 ၼႆႉ မၼ်းလီၵႂႃႇ 67 ၼႆႉ 8 ၵမ်းလဵဝ်ဢႃႈ။ 67 ၼႆႉ ပဵၼ်မူၺ်ႉလူင်ၼႃႇ မူၺ်ႉလူင်။ 063 503 313218 ဢၼ်ၼႆႉ မၼ်းလီၶႃႈ ဢဝ် 8 ႁႂ်ႈၼႃႇ။ 03 ၵေႃႈဢမ်ႇလီ 21 ၵေႃႈဢမ်ႇလီ 18 ၵေႃႈဢမ်ႇလီ ဢဝ် 8 ႁႂ်ႈ။ 062 917 0861 ၼႃႇ။ ဢၼ်ၼႆႉ ဢဝ် 8 ႁႂ်ႈၼႃႇ ယႃႇပေၸႂ်ႉၼႃႇ။ 07 70 ဢမ်ႇလီ 08 80 ၵေႃႈဢမ်ႇလီၼႃႇ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ တီႈပွင်ႇတူဝ်ၼပ်ႉၼႃႇ တူဝ်ၼိုင်ႈ ပွင်ႇဝႃႈ တႃဝၼ်း၊ တူဝ်သွင် ပွင်ႇဝႃႈ လိူၼ်၊ တူဝ်သၢမ် ပွင်ႇဝႃႈ ၽူႈၸၢႆး၊ တူဝ်သွင် ပွင်ႇဝႃႈ ၽူႈယိင်း၊ တူဝ်သၢမ် ပွင်ႇဝႃႈ ၽူႈၸၢႆး၊ တူဝ်သီႇ မေႃလၢတ်ႈမေႃၸႃ၊ တူဝ်ႁႃႈ မီးပိင်ႇၺႃႇ မီးသတိ၊ တူဝ်ႁူၵ်း ပဵၼ်ၵူၼ်းၵျေႃႇ၊ တူဝ်ၸဵတ်း ပဵၼ်ၵူၼ်းၵႆႉ၊ တူဝ်ပႅတ်ႇ ပဵၼ်သထေး၊ တူဝ်ၵဝ်ႈ လီၵူႈမဵဝ်း၊ တူဝ်သုၼ် ပဵၼ်ယေႃးၵႃႇၼႃႇ၊ တူဝ်သုၼ် ပဵၼ်ယေႃးၵႃႇ။ ပေႃးတူဝ်လဵဝ်ၼႆႉ လီၵူႈမဵဝ်းဢႃႈ၊ ပေႃးတူဝ်လဵဝ်ၼႆႉ ပေႃးမႃးပွင်းၵၼ်သွင်တူဝ်ၼႆႉ ပေႃးပွင်းၵၼ်သွင်တူဝ်သၢမ်တူဝ်ၼႆႉ လီၵူဝ်။ ပေႃးပွင်းမႅၼ်ႈၵေႃႈမႅၼ်ႈ၊ ပေႃးဢမ်ႇမႅၼ်ႈၼႆ လူႉၵမ်းလဵဝ်။ မိူၼ်ၼင်ႇၵူၼ်းၽူဝ်မေးဢဝ်ၵၼ်ၼႆႉ ပေႃးဝၼ်းမႅၼ်ႈၵၼ်ၵေႃႈႁၵ်ႉၵၼ်၊ ပေႃးဝၼ်းဢမ်ႇမႅၼ်ႈၵၼ်ၵေႃႈၸင်းၵၼ် ၼၼ်ႉပဵၼ်ၸိူင်ႉၼၼ်။ 086 758 4901 ဢၼ်ၼႆႉ ဢဝ် 8 ႁႂ်ႈၼႃႇ ယႃႇပေၸႂ်ႉ။ 67 76 ၼႆႉ မူၺ်ႉလူင်ဢၼ်ၼႆႉ၊ 67 76 ၼႆႉ မူၺ်ႉလူင်ဢႃႈ။ 01 10 ၼႆႉၵေႃႈ ပဵၼ်ယေႃးၵႃႇၼေႃႈ၊ ယႃႇပေၸႂ်ႉၼေႃႈ။ 099 487 9395 ဢၼ်ၼႆႉလႆႈၶႃႈ၊ ဢၼ်ၼႆႉလီဢႃႈ။ 089 855 1544 ဢၼ်ၼႆႉၵေႃႈလီယူႇၶႃႈ။ 094 524 7534 ဢၼ်ၼႆႉၵေႃႈလီယူႇ။ တေၸႂ်ႉမၢႆသင်လီၶႃႈ ပေႃႈသြႃႇၼႃႇ၊ တေၸႂ်ႉမၢႆသင်လီၼေႃႈ။ ပေႃးၶႂ်ႈမီးငိုၼ်းၵေႃႈၸႂ်ႉ 878 9ၼႃႇ၊ 87899၊ 87891၊ 87892၊ 87893၊ 87894၊ 87895၊ 87896၊ 87897၊ 87898၊ 87899 ၼႃႇ၊ ပေႃးၶႂ်ႈမီးငိုၼ်းၼႃႇ။ လႄႈၵေႃႈ 099 58355 259 ဢၼ်ၼႆႉလီယဝ်ႉၶႃႈ။ 094 518 9408 ဢၼ်ၼႆႉဢမ်ႇလီ၊ 1881 ၼႆႉဢမ်ႇလီ၊ 0880 ၵေႃႈဢမ်ႇလီ၊ ဢဝ် 8 ၼႆႉၼႃႇ။ 062 624 0733 ဢၼ်ၼႆႉဢမ်ႇလီၶႃႈ။ 07 ၵေႃႈဢမ်ႇလီ၊ 73 ၵေႃႈဢမ်ႇလီ။ 7337 ၼႆႉ ၺႃးၵႃးၽႃႇ လူတ်ႉၽႃႇ ၺႃးၽေးၼမ်ၼႃႇ။ 3773၊ 0770 ၼႆႉၵေႃႈ ယေႃးၵႃႇၼမ်ၼႃႇၼေႃႈ။ ဢဝ် 8 ႁႂ်ႈၼႃႇ။ 094 037 45066 ဢၼ်ၼႆႉဢမ်ႇလီၶႃႈ၊ ဢၼ်ၼႆႉဢဝ် 8 ႁႂ်ႈၼေႃႈ။ 3003 ဢၼ်ၼႆႉၵေႃႈဢမ်ႇလီ၊ 3773 ၵေႃႈဢမ်ႇလီၼေႃႈ၊ ဢဝ် 8 ႁႂ်ႈ ယႃႇပေၸႂ်ႉ။ 094 558633 ဢၼ်ၼႆႉလႆႈၶႃႈ ၸႂ်ႉလႆႈၶႃႈ။ 0987593488 ဢၼ်ၼႆႉၵေႃႈလႆႈၶႃႈၼေႃႈ။ တေၸႂ်ႉမၢႆလဵၵ်ႈဢၼ်လႂ်လီၶႃႈ ပေႃႈသြႃႇ၊ တေၸႂ်ႉတူဝ်ၼပ်ႉၸိူဝ်းလႂ်လီၶႃႈ ပေႃႈသြႃႇ။ ဢေႃႈ လႆႈၶႃႈ။ ၵမ်းလၢတ်ႈပၼ်ၼႃႈ ၵမ်းလၢတ်ႈပၼ် 0948416682 ဢၼ်ၼႆႉလီၶႃႈ။ တေၸႂ်ႉမၢႆသင်လီ မႃးထႅင်ႈ 09256978945 ဢၼ်ၼႆႉလီၶႃႈၼႃႈ လီဢႃႈ။ တေၸႂ်ႉမၢႆသင်လီၼႃႈ တူဝ်ၼပ်ႉဢၼ်လႂ်လီၶႃႈ ပေႃႈသြႃႇ လၢတ်ႈပၼ်ဢိတ်းၼိုင်ႈၶႃႈၼႃႈ။ ဢေႃႈၶႃႈ တေလၢတ်ႈပၼ် 8289 ၼႃႈ၊ 82899၊ 82891၊ 82892၊ 82893၊ 82894၊ 82895၊ 82896၊ 82897၊ 82899၊ 82895၊ 82896၊ 82891 ၼႃႈ။ ဢၼ်ၼၼ်ႉလီၵူႈတူဝ်ၼႃႈ။ ယဝ်ႉၵေႃႈ 2442၊ 3663၊ 5665၊ 4664၊ 9669၊ 2992 ၸိူဝ်းၼၼ်ႉလီၶႃႈၼႃႈ။ 0978448317 ဢၼ်ၼႆႉဢမ်ႇလီၶႃႈ ဢဝ်ပႅတ်ႈႁႂ်ႈၼႃႈ။ 30 ၵေႃႈဢမ်ႇလီ၊ 01 ၵေႃႈဢမ်ႇလီၼေႃႈ ဢဝ်ပႅတ်ႈႁႂ်ႈ။ 09255686899 ၼႃႈ ဢၼ်ၼႆႉလႆႈၶႃႈ ၸႂ်ႉလႆႈၶႃႈ လီၶႃႈ။ 0945733412 6ၶႃႈ။ ဢၼ်ၼႆႉမီး 12 1221 ၼႆႉ တၢင်းႁၵ်ႉဢမ်ႇလီ။ ၽူဝ်ၵေႃႈဢမ်ႇႁၵ်ႉမေး မေးၵေႃႈဢမ်ႇႁၵ်ႉၽူဝ် လုၵ်ႈၵေႃႈဢမ်ႇႁၵ်ႉပေႃႈႁၵ်ႉမႄႈ မႄႈၵေႃႈဢမ်ႇႁၵ်ႉလုၵ်ႈလၢင်း တပႄးတပၢၼ်းၵေႃႈဢမ်ႇႁၵ်ႉသြႃႇ တႆးၵေႃႉၵေႃႈဢမ်ႇႁၵ်ႉ ၵူၼ်းယူႇၸမ်ၵေႃႈဢမ်ႇႁၵ်ႉ ၽႂ်ၵေႃႈဢမ်ႇႁၵ်ႉၶႂ်ၵေႃႉ။ 1221 ၼႆႉ ပိူၼ်ႈဢမ်ႇႁၵ်ႉၶႃႈၼေႃႈ။ ၵူၼ်းႁၵ်ႉမၼ်းမီးၶႃႈ ဢဝ်ပႅတ်ႈႁႂ်ႈၼႃႈ။ 2442 ၼႆႉ လၵ်းလႅမ် တၢင်းႁၵ်ႉလီ။ 2442 ၼႆႉ တၢင်းႁၵ်ႉလီ ယဝ်ႉၵေႃႈ ပဵၼ်ၵူၼ်းလၵ်းလႅမ် 2442 ၼႆႉၼႃႈ။ 0995882795 ၼႃႈ။ ဢၼ်ၼႆႉမီး 27 2772 ၼႆႉ မၼ်းမီးငိုၼ်းၶႃႈ။ 2772 ၼႆႉ ၽၢၼ်ငိုၼ်းၼႃႈ။ 0942739784 ဢၼ်ၼႆႉဢမ်ႇလီ။ 2772 ၼႆႉ ၽၢၼ်ငိုၼ်း၊ 3773 ၼႆႉ ၺႃးၽေးၼမ်ၼႃႈ ဢမ်ႇလီၶႃႈ ဢဝ်ပႅတ်ႈႁႂ်ႈ။ 0835817149 ဢၼ်ၼႆႉၵေႃႈဢမ်ႇလီၶႃႈ။ 1881 ၼႆႉဢမ်ႇလီၶႃႈ။ 0990932344530 ၼႃႈ 30 ၼႆႉဢမ်ႇလီၶႃႈ ၼႆႉၵေႃႈပႅတ်ႈႁႂ်ႈၼႃႈ။ 092 ဢၼ်ၵႂႃႇဝႆႉၼႃႈ ဢၢၼ်ႇတၼ်းၶႃႈ။ 09899846416 ဢၼ်ၼႆႉလီၶႃႈ။ 09457341265 ဢၼ်ၼၼ်ႉဢမ်ႇလီၶႃႈ။ 7337 ၵေႃႈဢမ်ႇလီ၊ 3443 ၵေႃႈ 3773 ၼႆႉ မၼ်းၽေးၼမ်ၼႃႇၼေႃႈ ယႃႇပေၸႂ်ႉ။ 1221 ဢၼ်ၼႆႉၵေႃႈ ပိူၼ်ႈဢမ်ႇႁၵ်ႉၼေႃႈ ပိူၼ်ႈဢမ်ႇႁၵ်ႉ ဢမ်ႇမီးၽႂ်ႁၵ်ႉၶႃႈ။ 09459430761 ၼႃႈ ဢၼ်ၼႆႉဢမ်ႇလီၶႃႈ။ 30 ၵေႃႈဢမ်ႇလီ၊ 07 ၵေႃႈဢမ်ႇလီ၊ 76 ၵေႃႈဢမ်ႇလီၼႃႈ ဢဝ်ပႅတ်ႈႁႂ်ႈၼေႃႈ။ 0991947897 ဢၼ်ၼႆႉလီၶႃႈ လီၶႃႈ။ 7889 ဢၼ်ၼႆႉဢမ်ႇလီၶႃႈ။ ပိူၼ်ႈသိုဝ်ႉ 87899 ၼႆႉလီ 87899 ၼႆၶႃႈ ၼႃႈ 8 မႃးၵွၼ်ႇၼႃႈ 87899 ၼႆၶႃႈ လီၼႃႈ။ 0990567 935 ၼႃႇ။ ဢၼ်ၼႆႉ မၼ်းမီး 67 ဢႃႈ၊ 6776 ၼႆႉ မၼ်းလီၶႃႈ။ 6776 ၼႆႉ မူၺ်ႉလူင် ဢမ်ႇတၼ်းတၢႆၵေႃႈတၢႆ၊ ဢမ်ႇတၼ်းလူႉၵေႃႈလူႉ၊ ဢမ်ႇတၼ်းသုမ်းၵေႃႈသုမ်း၊ ဢမ်ႇတၼ်းၺႃးၽေးၵေႃႈၺႃးၽေး၊ ၽူဝ်မေးပႅတ်ႈၵၼ် ၽၢတ်ႇၵၼ် ၸိူဝ်းၼႆႉ 6776 ၼႆႉ လူႉလႅဝ်။ ၵၢၼ်မၢၵ်ႈမီးၵေႃႈ ဢမ်ႇဢွင်ႇလႆႈၶႃႈ၊ လူႉလႅဝ်တႄႉ။ 0881406021 ဢၼ်ၼႆႉ ဢမ်ႇလီၶႃႈ၊ မီး 81 ၵေႃႈ ဢမ်ႇလီ၊ 21 ၵေႃႈ ဢမ်ႇလီ။ 0944998469 ဢၼ်ၼႆႉ လီၶႃႈ။ 0989949799၊ 09795549874။ လီတင်းသွင်ဢၼ်ၶႃႈ၊ လီတင်းသွင်ဢၼ်၊ လီတင်းသွင်ဢၼ်ၶႃႈ။ ပေႃးမီးတူဝ် 8 ဢၼ်မီးတူဝ် 8 ၼၼ်ႉ ၶႅမ်ႉလိူဝ်ဢိတ်းၼႃႇ။ ပေႃးမီးတူဝ် 8 ၼၼ်ႉ ၶႅမ်ႉလိူဝ်ဢိတ်းၼႃႇ။ 0990453810 ဢၼ်ၼၼ်ႉ ဢမ်ႇလီၶႃႈ။ ဢဝ် 8 ႁႂ်ႈၼႃႇ၊ 8118 ၼႆႉၵေႃႈ ဢမ်ႇလီ၊ 1001 ၵေႃႈ ဢမ်ႇလီၶႃႈ။ 0988136 ဢၼ်ၼႆႉၵေႃႈ ဢမ်ႇလီၶႃႈ၊ 81 ၼႆႉ ဢမ်ႇလီ။ 0657725126 ဢၼ်ၼႆႉ 2772 ၼႆႉၵေႃႈ ဢမ်ႇမီးငိုၼ်း၊ 1221 ၵေႃႈ ပိူၼ်ႈဢမ်ႇႁၵ်ႉၼေႃႈ၊ ဢမ်ႇလီၶႃႈ။ 0949598990 ဢၼ်ၼႆႉ မီး 0 တၢင်းပၢႆ ဢမ်ႇလီ၊ ဢဝ် 8 ႁႂ်ႈၼႃႇ၊ 0 မီးတၢင်းပၢႆ။ 0628687983 ၼႃႇ၊ ဢၼ်ၼႆႉလႄႈၶႃႈ ၸႂ်ႈလႄႈ။ 0944631770 ၼႃႇ၊ 3113 ၵေႃႈ ဢမ်ႇလီ၊ 7007 ၵေႃႈ ဢမ်ႇလီၶႃႈ၊ ဢဝ် 8 ႁႂ်ႈၼေႃႈ။ 0968958978 ဢၼ်ၼႆႉ လီၶႃႈ။ 0993453884 ၼႃႇ။ တမ်းဢမ်ႇမီးငိုၼ်းႁႂ်ႈတူဝ်ၼႃႇ၊ တေဢဝ်ငိုၼ်းၵႃႈလႂ်ၸႂ်ႉ ၸိူင်ႉၼႆၼႃႇ၊ ဢမ်ႇပႃးတူဝ်ငိုၼ်းႁႂ်ႈတူဝ်။ 0992547889 ၼႃႇ။ လႆႈၶႃႈ ၸႂ်ႈလႆႈၶႃႈ။ 0925697894 ဢၼ်ၼႆႉလီၶႃႈ။ 0991788772 ဢၼ်ၼႆႉဢမ်ႇလီ။ 0654910266 ဢၼ်ၼႆႉ 101 ၼႆႉ ဢမ်ႇလီၶႃႈ၊ ဢဝ် 8 ႁႂ်ႈၼေႃႈ။ 0992315636 ၼႃႇ၊ ဢၼ်ၼႆႉလီၶႃႈ။ 0657724870 ဢၼ်ၼႆႉဢမ်ႇလီ၊ 7007 ၵေႃႈဢမ်ႇလီ၊ 7227 ၵေႃႈဢမ်ႇလီၶႃႈ၊ ဢဝ် 8 ႁႂ်ႈၼေႃႈ။ 064524 ၶိူင်ႈၼႆႉမီးၶဝ်ႁႃႉ။ ၸိုဝ်ႈဝႃႈၵေႃႈ 064 524 4694 ဢၼ်ၼႆႉလီၶႃႈ။ 061 901 3789 ဢၼ်ၼၼ်ႉလီ၊ 3773 ၼၼ်ႉလီ။ 094 762 8076 ဢၼ်ၼၼ်ႉလီၶႃႈ၊ ဢၼ်ၼၼ်ႉလီ။ 7667 ၵေႃႈဢမ်ႇလီ၊ 0770 ၵေႃႈဢမ်ႇလီၶႃႈ။ 099 280 9783 ၼႃႇ၊ ဢၼ်ၼၼ်ႉဢမ်ႇလီၶႃႈ မီးသုၼ်။ 099 232 7191 2772 ၼႆႉ မၼ်းမီးငိုၼ်းၶႃႈၼေႃႈ။ 061 997 0444 ၼႃႇ၊ ဢၼ်ၼၼ်ႉဢမ်ႇလီၶႃႈ ဢမ်ႇလီ။ 094 428 97665 ၼႃႇ၊ ဢၼ်ၼႆႉမီး 7667 ၼႆႉ ဢမ်ႇလီ။ 092 657 09681 ၼႃႇ၊ ဢၼ်ၼႆႉဢမ်ႇလီၶႃႈ၊ 70 ၵေႃႈဢမ်ႇလီ၊ 81 ၵေႃႈဢမ်ႇလီ။ 083 579 7883 ၼႃႇ၊ ဢၼ်ၼႆႉၸႂ်ႉလႆႈၶႃႈ။ 062 284 7223 ၼႃႇ၊ ဢၼ်ၼႆႉ 7227 ၼႆႉ မီးငိုၼ်းၶႃႈ။ 099 385 8879 ဢၼ်ၼႆႉလီၶႃႈ။ 063 337 5947 ဢၼ်ၼႆႉဢမ်ႇလီၶႃႈ။ 3773 ၼႆႉ မၼ်းလီၼေႃႈ၊ ၽေးၼမ်ၼႃႇၼႃႇ၊ မီးၽေးၼမ်ၼႃႇ။ 3773 ၼႆႉ မီးၽေးၼမ်ၼႃႇၼေႃႈ။ 094 742 6314။ 094 543 8875 ၼေႃႈ၊ ဢၼ်ၼႆႉၸႂ်ႉလႆႈၶႃႈ။ 092 613 76128 ဢၼ်ၼႆႉဢမ်ႇလီၶႃႈ။ 1331 ၵေႃႈဢမ်ႇလီ၊ 3773 ၵေႃႈဢမ်ႇလီ၊ 6776 ၵေႃႈဢမ်ႇလီ၊ 1221 ၵေႃႈဢမ်ႇလီၶႃႈ၊ ဢမ်ႇလီၶႃႈ။ 061 872 7246 ၼႃႇ၊ 1881 ၵေႃႈဢမ်ႇလီ၊ လႄႈၵေႃႈ 7227 ၵေႃႈဢမ်ႇလီၶႃႈ။ 061 368 0681 ဢၼ်ၼႆႉၵေႃႈဢမ်ႇလီၶႃႈ။ 0660 ၵေႃႈဢမ်ႇလီ၊ 8118 ၵေႃႈဢမ်ႇလီ၊ ၼႃႈ ဢဝ်ပႅတ်ႈႁႂ်ႈၼႃႈ။ 0817248490 ၼႃႈ။ ဢၼ်ၼႆႉၵေႃႈဢမ်ႇလီၶႃႈ၊ 8118 ၵေႃႈဢမ်ႇလီ၊ 7227 ၵေႃႈဢမ်ႇလီၼႃႈ။ ပၢႆပဵၼ် 90 ၼႃႈ မၼ်းဢမ်ႇလီ။ ဢဝ်ပႅတ်ႈႁႂ်ႈၼေႃႈ။ 0945438875 ၼေႃႈ။ တွတ်ႇတေႉ တွတ်ႇတေႉ ၸႂ်ႉလႄႈၵႃႈၼေႃႈ။ 0946987583 ၼႃႈ။ ဢၼ်ၼႆႉလႆႈၶႃႈ ၸႂ်ႉလႆႈၶႃႈၼေႃႈ။ 094242971040 ၼႃႈ။ ပၢႆပဵၼ် 40 ၼေႃႈ။ တွတ်ႇတေႉ ၸႂ်ႉလႆႈၵေႃႈ 0806755008 ဢၼ်ၼႆႉဢမ်ႇလီၶႃႈ။ 0660 ၵေႃႈဢမ်ႇလီ၊ 7667 ၵေႃႈဢမ်ႇလီ၊ 0880 ၵေႃႈဢမ်ႇလီၶႃႈ ဢမ်ႇလီၶႃႈ။ 0618906972 ၼႃႈ။ ဢၼ်ၼႆႉဢမ်ႇလီၶႃႈ။ 1881 ၵေႃႈဢမ်ႇလီ၊ 0660 ၵေႃႈဢမ်ႇလီ၊ 2772 ဢၼ်ၼႆႉၵေႃႈဢမ်ႇလီၶႃႈၼေႃႈ။ 0807900735 ၼေႃႈ။ ဢၼ်ၼႆႉ 0770 ၼႆႉဢမ်ႇလီၶႃႈ။ 07 ၵေႃႈဢမ်ႇလီ၊ 70 ၵေႃႈဢမ်ႇလီၶႃႈ။ ဢဝ်ပႅတ်ႈႁႂ်ႈၼေႃႈ။ ႁႃမႂ်ႇၶႃႈ။ 0618620138 ၼေႃႈ။ ဢၼ်ၼႆႉဢမ်ႇလီၶႃႈ။ 1331 ၺႃးပႅတ်ႉၺႃးလႅၼ်ၼႃႈ။ ႁဝ်းႁၵ်ႉပိူၼ်ႈ ပိူၼ်ႈႁၵ်ႉႁဝ်း၊ ႁဝ်းႁဵတ်းလီ ပိူၼ်ႈႁူႉၵျေးၸူးႁဝ်းၼႃႈ။ 1881 ၼႆႉ 2002 ၼႆႉ ပဵၼ်ယေႃးၵႃႇၶႃႈ၊ ပဵၼ်ယေႃးၵႃႇၼႂ်းတွင်ႉ ဢမ်ႇလီၶႃႈ။ ဢဝ်ပႅတ်ႈႁႂ်ႈၼေႃႈ။ 0944103265 ၼႃႈ။ 0110 ၼႆႉဢမ်ႇလီၶႃႈ။ 0330 ၵေႃႈဢမ်ႇလီ၊ ဢၼ်ၼႆႉၵေႃႈဢမ်ႇလီၶႃႈ။ 0880219829 ၼႃႈ။ ဢၼ်ၼႆႉဢမ်ႇလီၶႃႈ။ 0220 ဢၼ်ၼႆႉၵေႃႈဢမ်ႇလီ၊ 1221 ၵေႃႈဢမ်ႇလီၶႃႈ။ 0946013099 ၼႃႈ။ ဢၼ်ၼႆႉဢမ်ႇလီၶႃႈ ဢမ်ႇလီၶႃႈ။ 60 ၵေႃႈဢမ်ႇလီ၊ 01 ၵေႃႈဢမ်ႇလီ၊ 30 ၵေႃႈဢမ်ႇလီၶႃႈ။ ဢဝ်ပႅတ်ႈႁႂ်ႈၼေႃႈ။ 0988136966 ၼႃႈ။ ဢၼ်ၼႆႉဢမ်ႇလီၶႃႈ၊ မၼ်းမီး 81၊ 8118 ၼႆႉဢမ်ႇလီၶႃႈ။ 0986355586 ဢၼ်ၼႆႉလီၶႃႈ။ 0887819861 ၼႃႈ။ 1881 ၼႆႉဢမ်ႇလီၶႃႈ။ 0944666701 ဢၼ်ၼႆႉဢမ်ႇလီၶႃႈ။ 6776 ၼႆႉ မူၺ်ႉလူင်ၶႃႈ ဢမ်ႇလီ။ 01 ၵေႃႈဢမ်ႇလီၼႃႈ ဢမ်ႇလီၶႃႈ။ 0940059662 သုၼ်ၼမ်ၼႃႇၼေႃႈ ၼႃႇ သုၼ်ၼမ်ၼႃႇ။ 0936868244 ဢၼ်ၼႆႉလီၶႃႈ။ 083342926 ဢၼ်ၼႆႉၵေႃႈလႆႈၶႃႈ။ 063357 8284 ဢၼ်ၼႆႉၵေႃႈလီၶႃႈၼေႃႈ။ 089 994 32915 ဢၼ်ၼႆႉလီၶႃႈ။ 8 မူင်းၶိုင်ႈ 9 မူင်း 10 မူင်း။ 087 183 8407 ဢၼ်ၼႆႉဢမ်ႇလီၶႃႈ။ 1881 ၵေႃႈဢမ်ႇလီ၊ 0770 ၵေႃႈဢမ်ႇလီၶႃႈ။ ယေႃးၵႃႇၼမ်ၼႃႇၼေႃႈ၊ ပဵၼ်တၢင်းပဵၼ်ၼမ်။ 062 298 6066 ဢၼ်ၼႆႉဢမ်ႇလီၶႃႈ။ 60 ၼႆႉဢမ်ႇလီ၊ 60 ၵေႃႈဢမ်ႇလီ၊ 06 ၵေႃႈဢမ်ႇလီၶႃႈၼေႃႈ။ ဢဝ်ပႅတ်ႈႁႂ်ႈၼေႃႈ။ 086 782 7685 ၼႃႇ။ ဢၼ်ၼႆႉဢမ်ႇလီၶႃႈ။ 67 ၵေႃႈဢမ်ႇလီ၊ 76 ၵေႃႈဢမ်ႇလီၶႃႈၼေႃႈ။ ဢဝ်ပႅတ်ႈႁႂ်ႈၼေႃႈ။ 065 746 9651 ဢၼ်ၼႆႉလီၶႃႈ။ 065 0153 380 ၼႃႇ။ ဢၼ်ၼႆႉဢမ်ႇလီၶႃႈ။ 0110 ၵေႃႈဢမ်ႇလီ၊ 8118 ၵေႃႈဢမ်ႇလီ၊ 8008 ၵေႃႈဢမ်ႇလီၶႃႈ။ 083 534 824 ဢၼ်ၼႆႉလႆႈၶႃႈ ၸႂ်ႉလႆႈ။ 094 847 0624 ဢၼ်ၼႆႉဢမ်ႇလီ၊ 70 ၵေႃႈဢမ်ႇလီ၊ 07 ၵေႃႈဢမ်ႇလီ၊ 06 ၵေႃႈဢမ်ႇလီ၊ 60 ၵေႃႈဢမ်ႇလီ။ 094 88 71 778 ဢၼ်ၼႆႉလီၶႃႈ။ ယၢင်ႇၼၼ် ဢၼ်ၼႆႉတူၺ်းလီယူႇယဝ်ႉ။ သွင်ဢၼ်ၼႆႉလီလိူဝ်ဢၼ်လႂ်။ 3654၊ 5464၊ 095 593 6254၊ 094 746 4991။ ဢၼ်လႂ်လီၼေႃႈ။ လီတင်းသွင်ဢၼ်ၶႃႈ၊ လီတင်းသွင်ဢၼ်။ ၸႂ်ႉၸွမ်းၵၼ်တင်းသွင်ဢၼ်ၶႃႈၼေႃႈ။ လီတင်းသွင်ဢၼ်ၶႃႈ။ ဢၼ်ၼႆႉ ၵဝ်ႇယဝ်ႉလူး။ ၸၢႆးဝုၼ်း ၸၢႆးဝုၼ်း ၸိူင်ႉႁိုဝ်ၶႃႈၼေႃႈ။ ၸၢႆးဝုၼ်းၼႆႉၵေႃႈ ၵိူတ်ႇဝၼ်းပုတ်ႉထႁူးၼေႃႈ။ 094 005 9662 ၼႃႇ၊ သုၼ်မၼ်းၼမ်ၼႃႇၶႃႈၼေႃႈ။ ပေႃးသုၼ်ၼမ်ၼႆ ဢမ်ႇလီၶႃႈ။ 088 781 9861 ဢၼ်ၼႆႉဢမ်ႇလီၶႃႈ၊ မီး 1881 ၼႆႉဢမ်ႇလီၶႃႈၼေႃႈ။ ဢၼ်ၼႆႉ 099-347-8847 ၼႃႇ လႆႈၶႃႈ ၸႂ်ႉလႆႈၶႃႈ။ ဢူဝ်ႈ သုၼ်ၼမ်တႄႉဝႃႈ 080-5000-0704 ၼႃႇ။ ဢမ်ႇလီၸႂ်ႉၶႃႈ သုၼ်ၼမ်ၼႆႉ ဢမ်ႇလီၸႂ်ႉၶႃႈ။ သုၼ်ၼမ်ၼႆႉ ပဵၼ်ယေႃးၵႃႇၶႃႈ။ ပေႃးသုၼ်ၼမ်ၼႆႉ ပဵၼ်ယေႃးၵႃႇၶႃႈ။ ၼွင်ႉၶမ်း 424 ၼႃႇ 424 090-99424 ၶႃႈၼႆႉၵႃႈ ၼႃႇ ၼွင်ႉၶမ်း 095-028-751 ဢၼ်ၼႆႉဢမ်ႇလီၶႃႈ 0220 ၼႆႉဢမ်ႇလီ 084-487-7219 ၼႃႇ 1221 ၼႆႉဢမ်ႇလီၶႃႈ 063-532-427 ၼႃႇ 27 ၼႆႉဢမ်ႇမီးငိုၼ်းၶႃႈ။ 099-347-9538 ၵေႃႈၸႂ်ႉလႆႈၶႃႈၼေႃႈ။ 063-686-4754 ဢၼ်ၼႆႉၸႂ်ႉလႆႈၶႃႈ။ 081-611-4726 ၼႃႇ 2772 ၼႆႉ မၼ်းမီးငိုၼ်းၼႆၶႃႈ။ 095-129-2639 ၼႃႇ 1221 ၼႆႉ တၢင်းႁၵ်ႉမၼ်းလီၶႃႈ ၼႃႇ မၼ်းလီ။ မႂ်ႇသုင်ၶႃႈ မႂ်ႇသုင်ၶႃႈ ၼႃႇ မီးသၢႆၶဝ်ႈမႃး ၶႃႈတေယွၼ်းလၢတ်ႈတေႃႇ ပီႈၼွင်ႉတၢင်းမိူင်းတႆး သိုပ်ႇၽူင်းမႃးၵွၼ်ႇ။ မိူဝ်ႈလဵဝ်ၼႆႉ ယွၼ်းလၢတ်ႈတေႃႇ ပီႈၼွင်ႉတၢင်းမိူင်းတႆးၵွၼ်ႇၼႃႇ။ ႁဝ်းၶႃႈၵွႆႈဢုပ်ႇပၼ်ထႅင်ႈၶႃႈ။ မီးပီႈၼွင်ႉပိူၼ်ႈယူႇမိူင်းတႆး ထူဝ်းမႃး လုၵ်ႉမိူင်းတႆး သိုပ်ႇသၢႆၽူင်းမႃး ၶႃႈတေယွၼ်းဢၶႂၢင်ႉသူၸဝ်ႈတူၺ်း တွင်ႈၵႆႉတူၺ်းပၼ်ၶိုၼ်းၶႃႈၼေႃႈ။ တေဢုပ်ႇသၢႆၵွၼ်ႇၶႃႈ။ 0984488962 ဢၼ်ၼႆႉလႆႈၶႃႈ ၸႂ်ႉလႆႈၶႃႈ။